လႆႈၵႂႃႇသိုဝ်ႉမႅၼ်ႈၸွမ်မိုဝ်း တီႈလၢၼ်ႉမိုဝ်းသွင်ယူႇယဝ်ႉ။ သဵင်လူင်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈမၼ်းယႂ်ႇၼႃႇလႄႈ ၼၢင်းယိင်းၵေႃႉၼၼ်ႉၵေႃႈ ထၢင်ႇဝႃႈပဵၼ်ဢၼ်ပွမ်ၼႆၵူၺ်း။ ၵူၺ်းၵႃႈဝႃႈ ဝၼ်းၼိုင်ႈ ဢူၺ်းၵေႃႉမၼ်း ဢၼ်ႁူႉလွင်ႈသဵင်ၼၼ်ႉ ၸင်ႇလၢတ်ႈၼႄမၼ်းဝႃႈ မၼ်းမိူၼ်သဵင်ဢၼ်တႄႉၼႆလႄႈ မၼ်းၼၢင်းၵေႃႈ ၸင်ႇလႆႈၵႂႃႇၸႅတ်ႈတူၺ်းတီႈလၢၼ်ႉသဵင်ယူႇယဝ်ႉ။ ထိုင်မိူဝ်ႈၼၼ်ႉ ၸင်ႇလႆႈႁူႉဝႃႈ သဵင်ၼႆႉပဵၼ်သဵင်တႄႉ ဢၼ်မီးၼမ်ႉၼၵ်း 27 ၵရႅမ်ႇၼႆသေ ယွၼ်ႉပိူဝ်ႈၼၼ်လႄႈ သဵင်ဢၼ်ၼႆႉ ပဵၼ်သဵင်ဢၼ်လႆႈႁဵတ်းဝႆႉမိူဝ်ႈ 19 ယႃႇၸုၼၼ်ႉသေ ၽႃႈႁၢင်ႈမၼ်းၵေႃႈ ဢမ်ႇမိူၼ်ၵၼ်တင်းသဵင်ထမ်ႇမတႃႇ။ လၢႆးမိုဝ်းမၼ်းၼႆႉၵေႃႈ ၸင်ႇလႆႈႁၢင်ႈလီဝႆႉမဵဝ်းၼိုင်ႈယူႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵႃႈၶၼ်မၼ်းၵေႃႈ ၸင်ႇလႆႈၶိုၼ်ႈထိုင်ပဵၼ် 500,000 တေႃႇလႃႇသေ ၼၢင်းယိင်းၵေႃႉၼႆႉၵေႃႈ ၸင်ႇလႆႈၼမ်ႉမျၢတ်ႈမႅၼ်ႈတင်းၼမ်ယူႇယဝ်ႉ။ မၢႆ 3 ၶႅပ်းႁၢင်ႈဢၼ်ဢမ်ႇႁူႉၸိုဝ်ႈမၼ်း။ ပႃႈသထေးလူင်ၵေႃႉၼႆႉ ယွၼ်ႉပိူဝ်ႈဝႃႈ ၶႂ်ႈယဝ်ႉယွၵ်ႇဢူၺ်းၵေႃႉမၼ်းၼႆလႄႈ ၸင်ႇလႆႈသိုဝ်ႉၶႅပ်းႁၢင်ႈဢၼ်ႁၢင်ႈၸႃႉလိူဝ်သေပိူၼ်ႈသုတ်း တွၼ်ႈပၼ်ပဵၼ်ၶူဝ်းတွၼ်ႈဝၼ်းၵိူတ်ႇမၼ်းယူႇယဝ်ႉ။ ၸဝ်ႈၶွင်ဝၼ်းၵိူတ်ႇၼႆႉၵေႃႈ ယွၼ်ႉဝႃႈပဵၼ်ၶႅပ်းႁၢင်ႈဢၼ်လႃႈလီၶၼ်ၶဵၼ်ၼႆလႄႈ ၸင်ႇလႆႈယဵတ်ႈသႂ်ႇဝႆႉၼႂ်းၸွၵ်းၵူၺ်းယူႇ။ ၸိူင်ႉၼၼ်သေ ၽိူဝ်ႇထိုင်ဝၼ်းၼိုင်ႈမႃး ၶဝ်ပဵဝ်ႈႁွင်ႈသေ လႆႈႁၼ်ၶႅပ်းႁၢင်ႈသုၵ်ႉသၵ်ႉဝႆႉယူႇ။ ၸိူင်ႉၼၼ်သေ ဢၼ်တေၶၢႆပေႃးပေႃးပႄႉပႄႉၼႆလႄႈ ၸင်ႇလႆႈထူပ်းဝႆႉၼွၵ်ႈႁွင်ႈၵမ်းၼိုင်ႈယူႇ။ ၽူႈၸၼ်ႁၢင်ႈၵေႃႉၼိုင်ႈၵေႃႈ ၽႅတ်ႈၵႂႃႇၽႅတ်ႈမႃးသေ လႆႈႁၼ်ၵႂႃႇၺႃး ၸင်ႇလႆႈဝႆႉၽၢင်ႉၺႃးဝႃႈ ၶႅပ်းႁၢင်ႈဢၼ်ၼႆႉ ဢမ်ႇၸႂ်ႈၶႅပ်းႁၢင်ႈထမ်ႇမတႃႇၼႆယဝ်ႉ။ တႄႉမၼ်း ၶႅပ်းႁၢင်ႈၶႅပ်းၼႆႉ ပဵၼ်ၶႅပ်းႁၢင်ႈၽူႈၸၼ်ႁၢင်ႈၸိုဝ်ႈသဵင်ယႂ်ႇ ဢၼ်မီးၸိုဝ်ႈဝႃႈ ပဵၼ်ၶႅပ်းႁၢင်ႈ ၸႅၵ်ႉသႅၼ်ႇ ၽေႃးလႄႈ ဢၼ်ၶဝ်ပႃးဝႆႉၼႂ်းပိုၼ်းယူႇယဝ်ႉ။ မိူဝ်ႈၽွင်းၼၼ်ႉ ၽူႈလူင်ႉလႅမ်ၶႅပ်းႁၢင်ႈၶဝ် ၽႅဝ်မႃးတင်းၼမ်သေ ၸင်ႇလႆႈပၼ်ၵႃႈၶႅပ်းႁၢင်ႈၼၼ်ႉ 10 လၢၼ်ႉတေႃႇလႃႇၼႆယူႇယဝ်ႉ။ ၵူၺ်းၵႃႈဝႃႈ ၼၢႆးထဝ်ႈဢၼ်ဢမ်ႇႁူႉတိုင်ႇတႂ်ႈတိုင်ႇၼိူဝ်ၼႆႉ ပေႃးဢမ်ႇလႆႈ 50 လၢၼ်ႉတေႃႇလႃႇၼႆ တေဢမ်ႇၶၢႆၼႆယဝ်ႉ။ တီႈမၼ်း ၼၢႆးထဝ်ႈၵေႃႉၼႆႉ ၸႅၵ်ႉသၼ်ႇ ၽေႃးလႄႈၼႆႉ လမ်ႁႃႈၶၢဝ်ၼႆ မၼ်းၼၢင်းဢမ်ႇႁူႉၵွၼ်ႇ။ မၢႆ 4 သိူဝ်ႈသွၼ်ႉ။ ၵူႈႁၵ်ႉသွင်ၵေႃႉၼႆႉၵေႃႈ ၵႂႃႇတီႈလၢၼ်ႉမိုဝ်းသွင်သေ ၸင်ႇလႆႈသိုဝ်ႉသိူဝ်ႈသွၼ်ႉၽႅၼ်ႇတဵတ်ႉဢၼ်ၼိုင်ႈယူႇယဝ်ႉ။ သိူဝ်ႈသွၼ်ႉၽိုၼ်ၼႆႉ သိၵ်ႇလႄႈပွင်ႇၼႆသေတႃႉၵေႃႈ ယွၼ်ႉပိူဝ်ႈဝႃႈ ၵႃႈၶၼ်မၼ်းထုၵ်ႇလႆႈလူဝ်ႇၼိုင်ႈႁဵတ်းၵၢၼ်ၵူၺ်းၼႆသေ ၸင်ႇလႆႈသိုဝ်ႉမႃးယူႇယဝ်ႉ။ ၽိူဝ်ႇထိုင်မႃးဝၼ်းၼိုင်ႈ ၵေႃႉပဵၼ်ၽူဝ် ၸင်ႇလႆႈတူၺ်းပၢင်မၢၵ်ႇၼင်ၵဝ်ႇဢၼ်ၼိုင်ႈသေ ၸင်ႇလႆႈႁၼ်မႅၼ်ႈၺႃးသိူဝ်ႈဢၼ်မိူၼ်ၼင်ႇၼၢင်းသိူဝ်ႈမၼ်းၼၼ်ႉလီလီ။ ၵူၼ်းပိၼ်ႇမၢၵ်ႇၼင်ဢမေႇရိၵၢၼ်ႇၵေႃႉၼိုင်ႈ ဢၼ်မီးၸိုဝ်ႈဝႃႈ ဝဵတ်ႉ လွမ်ႇပႃႇတီႇ ၼႆၼၼ်ႉ ၸင်ႇလႆႈၼုင်ႈဝႆႉသိူဝ်ႈၽိုၼ်ၼႆႉယူႇယဝ်ႉ။ ၵေႃႉပဵၼ်ၽူဝ်ၵေႃႈ ၼႅတ်ႈၵႂႃႇၸႅတ်ႈတူၺ်းတီႈသိူဝ်ႈၼၼ်ႉလီလီသေ ၸင်ႇလႆႈႁၼ်တႅမ်ႈဝႆႉတီႈတႃႈသိပ်းမၼ်းၼၼ်ႉဝႃႈ လွမ်ႇပႃႇတီႇ ၼႆယူႇယဝ်ႉ။ ၵေႃႈမႃးမိူၼ်သိူဝ်ႈလွမ်ႇပႃႇတီႇၵူၺ်း ၵူၺ်းၵႃႈဝႃႈ မၼ်းပဵၼ်သိူဝ်ႈလွမ်ႇပႃႇတီႇၵမ်းလဵဝ်ယဝ်ႉ။ ၽိူဝ်ႇလႆႈႁူႉဝႃႈပဵၼ်သိူဝ်ႈလွမ်ႇပႃႇတီႇတိၵ်းတိၵ်းၼႆၼၼ်ႉ ၵေႃႉပဵၼ်ၽူဝ်ၵေႃႈ ၸင်ႇပိုၼ်ၽႄႈၼႂ်းဢွၼ်ႇလၢႆးသေ လႆႈၶၢႆဢွၵ်ႇလႆႈပဵၼ် 41,000 တေႃႇလႃႇၼႆယူႇ။ သင်ၸိူဝ်ႉဝႃႈ သူမီးသိူဝ်ႈတွၼ်ႈတႃႇတေၼုင်ႈၵျၢမ်းၵူၺ်းၼႆ ၶႃႈၼႄႉၼမ်းဝႃႈ ယႃႇလိုမ်းတူၺ်းတႃႈသိပ်းမၼ်းၼႆယူႇၶႃႈ။ မၢႆ 5 ၽူႈလဵၼ်ႈတၶိတ်ႉ။ ၽူႈလဵၼ်ႈတၶိတ်ႉၼႆႉ မိူဝ်ႈပွၵ်ႈၼိုင်ႈ ယၢမ်ႈၸိုဝ်ႈသဵင်လင်ပဵၼ်တႄႉပဵၼ်ဝႃႈယူႇယဝ်ႉ။ ပဵၼ်ၽူႈႁႅမ်ၵူၼ်းတၢႆလိူတ်ႈၵတ်းလိူတ်ႈယဵၼ်ၵေႃႉၼိုင်ႈၶႃႈယဝ်ႉ။ ၸိုဝ်ႈသဵင်လင်ထိုင်တီႈပိူၼ်ႈဢဝ်ၸိုဝ်ႈမၼ်းၼၼ်ႉ ႁဵတ်းၸိူင်းၵွၼ်ႇၶႃႈဢေႃႈ။ မိူဝ်ႈၽွင်းၼၼ်ႉ ယွၼ်ႉပိူဝ်ႈဝႃႈ ၵႅမ်ႇလၢမ်ႇပႆႇၸိုဝ်ႈသဵင်ယႂ်ႇလႄႈ ၵူၼ်းဢၼ်ယၢမ်ႈႁၼ်ၵူၼ်းၵေႃႉၼႆႉၵေႃႈ ဢေႇဝႃႈဢေႇယူႇယဝ်ႉ။ ၶႅပ်းႁၢင်ႈဢၼ်ၵပ်းၵၢႆႇၵၼ်တင်းမၼ်းၼၼ်ႉ ၼႂ်းၵမ်ႇၽႃႇၼႆႉ တေမီးယူႇမွၵ်ႈသွင်ၶႅပ်းၵူၺ်း။ တႃႇၶႅပ်းၼိုင်ႈ လႆႈႁၼ်ဝႆႉၼႂ်းလၢၼ်ႉၶၢႆၶူဝ်းၶွင်ၵဝ်ႇယူႇယဝ်ႉ။ ၶႅပ်းႁၢင်ႈဢၼ်ၼႆႉတႄႉ ၶႃႈတႃႇၵေႃႉၼိုင်ႈ လႆႈၵႂႃႇႁၼ်မႅၼ်ႈၼႂ်းလၢၼ်ႉၶၢႆၶူဝ်းၶွင်ၵဝ်ႇသေ လႆႈသိုဝ်ႉမႃး 2 တေႃႇလႃႇၵူၺ်းၼႆယဝ်ႉ။ မိူဝ်ႈမၼ်းတေသိုဝ်ႉမႃးၼၼ်ႉၵေႃႈ လႆႈႁၼ်မၢင်လွင်ႈလၢၵ်ႇလၢႆးၼႆယူႇ။ ၽိူဝ်ႇမႃးၸႅတ်ႈတူၺ်းလီလီယဝ်ႉ ၸင်ႇလႆႈႁူႉဝႃႈ ပဵၼ်ၶႅပ်းႁၢင်ႈပီႇလီႇၼႆယူႇ။ ၶႅပ်းႁၢင်ႈၼႆႉတႄႉ ပဵၼ်ပီႇလီႇလႄႈ တင်းဢူၺ်းၵေႃႉမၼ်း လဵၼ်ႈၶရၵ်ႉၵဵတ်ႉၵၼ်ယူႇ။ ၵွပ်ႈပိူဝ်ႈဝႃႈ ၶႅပ်းႁၢင်ႈပီႇလီႇၼႆႉ ၼႂ်းၵမ်ႇၽႃႇၼႆႉ မီးသွင်ၶႅပ်းၵူၺ်းလႄႈ ၸင်ႇလႆႈၵႃႈမၼ်းပဵၼ် 2 လၢၼ်ႉတေႃႇလႃႇၼႆယူႇယဝ်ႉ။ ယွၼ်ႉပိူဝ်ႈၼၼ်လႄႈ သူၸဝ်ႈၵေႃႈ သင်ၸိူဝ်ႉဝႃႈ တူဝ်ၵဝ်ႇဢမ်ႇယၢမ်ႈဢွၵ်ႇမႃးၼႆသေ ၵေႃႈၼႄႉၼမ်းဝႃႈ ႁႂ်ႈၵဵပ်းဝႆႉၶႅပ်းႁၢင်ႈ မိူဝ်ႈၵေႃႉလဵၵ်ႉလဵၵ်ႉၼၼ်ႉ လီလီၶႃႈ။ ယိၼ်းၸူမ်းတီႈတူၺ်းပၼ် တေႃႇပေႃးသုတ်းၶႃႈ။ မႂ်ႇသုင်ၶႃႈ။